သုင်ပီႈၼွင်ႉၽူႈပၼ်ႁႅင်းၶွင် ယူႇထုပ်ႉ ဢႃႇသၽႃႉ တင်းသဵင်ႈယူႇၶႃႈ။ ဝီႇတီႇဢူဝ်ႇဢၼ်တေတၢင်ႇၼႄပီႈၼွင်ႉၶဝ်ၵႂႃႇမိူဝ်ႈၼႆႉၼႆႉ ပဵၼ်လၢႆးတွပ်ႇၶေႃႈထၢမ် ၸွပ်ႉဢိၼ်ႇတႃႇဝိဝ်း ၼႆၶႃႈဢေႃႈ။ ၸဝ်ႈၵႃႈပႆႇသွၼ်လၢႆးတွပ်ႇဢိၼ်ႇတႃႇဝိဝ်းၼႆႉ ၶႃႈတေသပ်းလႅင်းၼႄၵႂႃႇဝႃႈ What is job interview? ၸွပ်ႉဢိၼ်ႇတႃႇဝိဝ်းၼႆႉ ပွင်ႇဝႃႈႁိုဝ်ၼႆၶႃႈဢေႃႈ။ ၸွပ်ႉဢိၼ်ႇတႃႇဝိဝ်း ဢၼ်ဝႃႈၼႆႉ ပဵၼ်ပၢင်တွပ်ႇထၢမ် တႃႇတေၸၢင်ႈၽူႈၶဝ်ႈႁဵတ်းၵၢၼ်ၼႂ်းႁူင်းၵၢၼ်သေဢၼ်ၼႆၶႃႈဢေႃႈ။ ဢမ်ႇၼၼ် ပၢင်လိူၵ်ႈၽူႈၶဝ်ႈႁဵတ်းၵၢၼ်ၼႆၵေႃႈ ဝႃႈလႆႈယူႇၶႃႈ။ Tell me about yourself. What are your weaknesses? Why should we hire you? Why do you want to work here? What are your goals? Why did you leave your job? မၢႆၼိုင်ႈ လၢတ်ႈၼႄလွင်ႈတူဝ်ၸဝ်ႈၵဝ်ႇ။ မၢႆသွင် တၢင်းယွပ်ႈယွမ်းၸဝ်ႈၵဝ်ႇ။ မၢႆသၢမ် ၵွပ်ႈသင်ႁဝ်းထုၵ်ႇလီၸၢင်ႈသူ။ မၢႆသီႇ ၵွပ်ႈသင်သူၶႂ်ႈႁဵတ်းၵၢၼ်တီႈႁဝ်း။ ယဝ်ႉၵေႃႈ တၢင်းယိူင်းဢၢၼ်းသူပဵၼ်သင်။ ၵွပ်ႈသင်သူပႅတ်ႈၵၢၼ်ၵဝ်ႇသူ။ ပေႃးဝႃႈတေၶဝ်ႈတွပ်ႇဢိၼ်ႇတႃႇဝိဝ်းၸိုင် ၶေႃႈထၢမ်ၼႆႉ ပဵၼ်ၶေႃႈထၢမ်ဢွၼ်တၢင်းသုတ်း ဢၼ်ပိူၼ်ႈတေၸၢင်ႈထၢမ်ၼၼ်ႉယဝ်ႉ။ ၶေႃႈထၢမ်ၼႆႉဝႃႈ လၢတ်ႈၼႄလွင်ႈသူဢိတ်းလူး ၼႆ။ ၵွပ်ႈဝႃႈၼႆႉပဵၼ် ၸွပ်ႉဢိၼ်ႇတႃႇဝိဝ်း လွင်ႈၼႃႈၵၢၼ်လႄႈ ဢၼ်ထုၵ်ႇလီတွပ်ႇၵႂႃႇၵေႃႈ တေလႆႈတွပ်ႇၵႂႃႇလွင်ႈၼႃႈၵၢၼ် ဢၼ်ၵပ်းၵၢႆႇလွင်ႈၼႃႈၵၢၼ်ၼၼ်ႉၵူၺ်း။ တွပ်ႇပၼ်တီႈယမ်ယမ် တီႈပွတ်းပွတ်းမၼ်း ၵပ်းသိုပ်ႇၸိုဝ်ႈဢသၢၵ်ႈ ယဝ်ႉၵေႃႈ ၼႃႈၵၢၼ်ဢၼ်ၸဝ်ႈၵဝ်ႇႁဵတ်းဝႆႉတေႃႈလဵဝ် ဢမ်ႇၼၼ် ၼႃႈၵၢၼ်ဢၼ်ၸဝ်ႈၵဝ်ႇယဝ်ႉတူဝ်ႈ။ ယဝ်ႉ ၶေႃႈတွပ်ႇဢၼ်ႁဝ်းတေတွပ်ႇၵၼ်ၼႆႉ ထုၵ်ႇလီႁႂ်ႈမၼ်းငၢမ်ႇၵၼ် ၵပ်းၵၢႆႇၸွမ်းလွင်ႈၼႃႈၵၢၼ်ဢၼ်ၸဝ်ႈၵဝ်ႇတေၶဝ်ႈႁဵတ်းၼႆၶႃႈၼေႃႈ။ ၼင်ႇၵၢၼ်ဝေႇတိူဝ်ႇ ၵူၼ်းပႂ်ႉသႅင်ႇၶဝ်ႈၽၵ်းၼႆၵေႃႈ တွပ်ႇၵႂႃႇလွင်ႈၸဝ်ႈၵဝ်ႇမေႃႁဵတ်းမေႃသၢင်ႈ ၼႂ်းလၢၼ်ႉၶဝ်ႈၽၵ်းၼၼ်ႉၶႃႈၼေႃႈ။ ၸိူင်ႉၼင်ႇၵၢၼ်ပႂ်ႉႁူင်းလိုဝ်ႈသဝ်းၼႆၵေႃႈ တွပ်ႇၵႂႃႇႁႂ်ႈဢၼ်ၸဝ်ႈၵဝ်ႇမေႃပႂ်ႉမေႃႁဵတ်းမေႃသၢင်ႈ ၸွမ်းၵၢၼ်ႁူင်းလိုဝ်ႈသဝ်းၸိူဝ်းၼၼ်ႉၶႃႈၼေႃႈ။ ၶေႃႈထၢမ်ၶၢဝ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈပိူၼ်ႈတေထၢမ်ၶပ်ႉတၢမ်းၵၼ်ၵႂႃႇၶႃႈၼေႃႈ။ ၸၢင်ႈတေထၢမ်လေႃးၵၼ်ၶႃႈၼေႃႈ။ ဝၢင်ႈတီႈ ၸၢင်ႈၵႂႃႇၺႃးၸိူင်ႉၼၼ်။ ၼင်ႇႁိုဝ်ပေႃးတေမေႃတွပ်ႇၵႂႃႇ ၶေႃႈလႂ်ၶေႃႈၼၼ်ႉၼၼ်ႉ ႁႂ်ႈႁူႉဝႆႉၶႃႈၼေႃႈ။ ပိူၼ်ႈထၢမ်မႃးၶေႃႈၼႆႉ ၵဝ်သမ်ႉတေတွပ်ႇၵႂႃႇၸိူင်ႉႁိုဝ်ၼႆ ႁႂ်ႈႁူႉဝႆႉၶႃႈ။ ၶေႃႈထၢမ်ဢၼ်ၼႆႉ တၢင်းယွပ်ႈယွမ်းသူပဵၼ်သင်ၼႆၶႃႈဝႃႈ။ တၢင်းယွပ်ႈယွမ်းဢၼ်ဝႃႈၼၼ်ႉ ၵူၼ်းႁဝ်းတိုၼ်းမီးၵူႈၵေႃႉ၊ ဢမ်ႇမီးဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ။ ၵွပ်ႈၼၼ် ဢၼ်ႁဝ်းတေတွပ်ႇၵႂႃႇ ၶေႃႈထၢမ်ဢၼ်ၼၼ်ႉၼႆႉ ႁဝ်းလူဝ်ႇတွပ်ႇၵႂႃႇ တၢင်းယွပ်ႈယွမ်း ဢၼ်ဢမ်ႇၸၢင်ႈတူမ်ႉတိူဝ်ႉၼႃႈၵၢၼ်ႁႅင်း၊ ဢၼ်ၸၢင်ႈဝၢင်းၶႂၢင်းပၼ်လႆႈ၊ ဢၼ်ၸၢင်ႈလႅၵ်ႈလၢႆႈလႆႈ ၼႆၶႃႈ။ မိူၼ်ၼင်ႇၶႃႈဝႃႈမႃး ၼႂ်းဝီႇတီႇဢူဝ်ႇႁူဝ်ၼၼ်ႉ လုၵ်ႈလႃႈ တၢင်ႇၶေႃႈၵေႃႈ မီးထႅင်ႈတင်းၼမ်၊ မိူၼ်ၸိူင်ႉၼင်ႇ မေႃဢၢႆ ဢမ်ႇႁတ်းလၢတ်ႈတေႃႇၵူၼ်းတင်းၼမ်၊ သိုဝ်ႈယူဝ်းႁႅင်း၊ ၵူဝ် တေၵႂႃႇမီးထႅင်ႈတင်းၼမ်။ ဝႃႈႁိုဝ်ၵေႃႈယႃႇ လူဝ်ႇလႆႈလၢတ်ႈ ဢၼ်ၸၢင်ႈပၼ်ၽွၼ်းၼႃႈၵၢၼ်ၵူၺ်း။ တႅၵ်ႈမၼ်း မိူၼ်ၸိူင်ႉၼင်ႇ ၵႆႉလုၵ်ႈလႃႈ၊ ၼင်ႇႁိုဝ်ပေႃးတေဢမ်ႇလုၵ်ႈလႃႈၼၼ်ႉ တေႁဵတ်းႁိုဝ်လႃႇ။ ၶဵင်ႇယၢမ်းမွင်းဝႆႉ လၢတ်ႈၼႄတၢင်းယွပ်ႈယွမ်း ဢၼ်ၸဝ်ႈၵဝ်ႇမီးတႄႉၼၼ်ႉၶႃႈ။ ယဝ်ႉၵေႃႈ မိူဝ်ႈႁဝ်းတွပ်ႇၵႂႃႇၼၼ်ႉ ႁဝ်းလူဝ်ႇတွပ်ႇၵႂႃႇ လႅတ်းလႅတ်းသႅဝ်းသႅဝ်း ဢမ်ႇလူဝ်ႇပၼ်ၶၢမ်ႇၶၢမ်ႇၵိုတ်းၵိုတ်း မိူၼ်ၼင်ႇၶႃႈၼႆႉၼေႃႈ။ Body language တူဝ်ၵေႃႈ ယႃႇဝႆႉတႅတ်ႈတႅတ်ႈၼႅတ်ႈၼႅတ်ႈ ႁႂ်ႈလႅတ်းသႅဝ်း ႁူႉဝႆႉယူႇတႃႇသေႇၶႃႈ။ ယႃႇပေဝႆႉႁၢင်ႈၶႆႈၼွၼ်း ႁၢင်ႈထိူင်းထိူဝ်ႉၼိူမ်ႉၼိူဝ်ႉဝႆႉၶႃႈၼေႃႈ။ Eye contact လႆႈဝႆႉသၢႆတႃၵေႃႈ လူဝ်ႇလႅတ်းသႅဝ်း ႁႂ်ႈၵူၼ်းထၢမ်ဢိၼ်ႇတႃႇဝိဝ်းမႃး ပေႃးႁူႉဝႃႈ ႁဝ်းၶဝ်ႈၸႂ်ၼိူဝ်ၼႃႈၵၢၼ်ၼႆႉတႄႉတႄႉၼႆၶႃႈၼေႃႈ။ ၵွပ်ႈသင်ႁဝ်းထုၵ်ႇလီၸၢင်ႈသူ။ Why should we hire you? ၵွပ်ႈသူလူဝ်ႇၵူၼ်းႁဵတ်းၵၢၼ်။ ဢေႃႈ မႆႈၸႂ်။ ၵွပ်ႈၵဝ်ၶႃႈမီးတၢင်းၵတ်ႉၶႅၼ်ႇႁဵတ်းၵၢၼ်လႄႈ လွင်ႈတူဝ်ထူပ်းဢၼ်သူလူဝ်ႇၼၼ်ႉၶႃႈဢေႃႈ။ ယဝ်ႉၵေႃႈ ၵဝ်ၶႃႈယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၵဝ်ၶႃႈမီးတၢင်းၵတ်ႉၶႅၼ်ႇတီႈၼႂ်းၼႃႈၵၢၼ်ၼႆႉတႄႉတႄႉ။ ပဵၼ်ၵူၼ်းသွၼ်ငၢႆႈ လဵပ်ႈႁဵၼ်းဢဝ်ငၢႆႈ။ ယဝ်ႉၵေႃႈ ပဵၼ်ၵူၼ်းၵႆႉႁဵတ်းၵၢၼ်ၵေႃႉၼိုင်ႈ။ ၵွပ်ႈၼၼ် သူထုၵ်ႇလီၸၢင်ႈၵဝ်ၶႃႈပဵၼ်ၽူႈၶဝ်ႈႁဵတ်းၵၢၼ်ယဝ်ႉ။ ၶဝ်တေထၢမ်ဝႃႈ ၵွပ်ႈသင်သမ်ႉၶႂ်ႈႁဵတ်းၵၢၼ်တီႈႁူင်းၵၢၼ်ႁဝ်းၼႆႉလႃႇ ၼႆဝႃႈ။ ပေႃးတေတွပ်ႇတႄႉတႄႉၵေႃႈဝႃႈ ၶႂ်ႈလႆႈငိုၼ်းၼႆၵူၺ်းၶႃႈ။ ၵႃႈလႆႈတွပ်ႇတၢင်ႇမဵဝ်းၵေႃႈမီးထႅင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈၶိုၼ်ႈယႂ်ႇမႂ်ႇသုင်ၸွမ်းႁူင်းၵၢၼ်သူ။ ၵဝ်ဝူၼ်ႉဝႃႈ တၢင်းႁူႉ တၢင်းမေႃဢၼ်ၵဝ်မီးၼၼ်ႉ မၼ်းၵိုင်ႇထုၵ်ႇ မၼ်းမႅၼ်ႈၵၼ်တင်းႁူင်းၵၢၼ်ဢၼ်သူမီးၼႆႉယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ၵေႃႈၶႂ်ႈႁဵတ်းၵၢၼ်တီႈႁူင်းၵၢၼ်သူၼႆႉ။ ဢမ်ႇၼမ် တွပ်ႇၵႂႃႇဝႃႈ ႁူင်းၵၢၼ်သူၼႆႉ မီးၶူဝ်းၶွင် ၶိုၵ်ႉၶႅမ်ႉ ၶိုၵ်ႉၵၢပ်ႈ သဵၼ်ႈသႂ်လီလႄႈ မေႃလၢတ်ႈ မေႃၸႃ မေႃႁပ်ႉၶႅၵ်ႇလီလႄႈ ၸင်ႇၶႂ်ႈႁဵတ်းၵၢၼ်တီႈႁူင်းၵၢၼ်သူၼႆႉယဝ်ႉ။ ၵမ်းၼႆႉ ယိူင်းမၢႆသူပဵၼ်သင်။ What are your goals? ယိူင်းမၢႆဢၼ်ၼႆႉ ၶဝ်ၶႂ်ႈထၢမ်ဝႃႈ ယိူင်းမၢႆတီႈၼႂ်းၶွမ်ႇပၼီႇၶဝ်ၼႆႉ ၼႆၶႃႈၼေႃႈ။ ၶဝ်ဢမ်ႇလႆႈထၢမ်ဝႃႈ ယိူင်းမၢႆသုၼ်ႇတူဝ်သူပဵၼ်သင်ၼႆ။ ၵွပ်ႈပိူဝ်ႈၼၼ်လႄႈ ထုၵ်ႇလီတွပ်ႇၵႂႃႇ ၶေႃႈထၢမ်ဢၼ်ၵပ်းၵၢႆႇလူၺ်ႈ ၼႂ်းႁူင်းၵၢၼ်ၶဝ်ၼႆၶႃႈဢေႃႈ။ ပေႃးၼၼ် သမ်ႉတေႁဵတ်းတွပ်ႇၶေႃႈထၢမ်ၼႆႉၵႂႃႇ ႁႂ်ႈမၼ်းမႅၼ်ႈၸွမ်းၼႂ်းႁူင်းၵၢၼ်ၶဝ်ၼႆႉလႃႇ။ Where do you see yourself in 5 years? What are your future plans? ၸိူဝ်းၼႆႉၵေႃႈ ၶဝ်ၸၢင်ႈထၢမ်ၶႃႈၼေႃႈ။ ၵေႃႈလၢတ်ႈၼႄၶဝ်ဝႃႈ ၼႂ်းယိူင်းဢၢၼ်းၶႃႈမီးၼႆႉတႄႉ တႃႇတေလႆႈႁဵတ်းၵၢၼ်တီႈၶွမ်ႇပၼီႇ မိူၼ်ၸိူင်ႉၼင်ႇ ၶွမ်ႇပၼီႇသူၼႆႉၼႆၶႃႈၼေႃႈ။ Personal goals တၢင်းယိူင်းဢၢၼ်းသုၼ်ႇတူဝ်။ လၢတ်ႈၼႄတၢင်းယိူင်းဢၢၼ်းသုၼ်ႇတူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇတေႁဵတ်းႁိုဝ်ပၼ်ၽွၼ်းလီ ႁူင်းၵၢၼ်ၶဝ်လူၺ်ႈ တၢင်းယိူင်းဢၢၼ်းသုၼ်ႇတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ လၢတ်ႈၼႄၵူၼ်းထၢမ် ဢိၼ်ႇတႃႇဝိဝ်းဝႃႈ ၵေႃႈဝႃႈ ၼႃႈၵၢၼ်ဢၼ်ၼႆႉ ပဵၼ်သဵၼ်ႈတၢင်းဢၼ်ၼိုင်ႈ ဢၼ်ၸၢင်ႈၸွႆႈထႅမ် တီႈၼႂ်းယိူင်းဢၢၼ်းသုၼ်ႇတူဝ်ၵဝ်ၶႃႈ။ ၵွပ်ႈသင်သူဢွၵ်ႇၵၢၼ်ၵဝ်ႇ။ Why did you leave your job? ပေႃးတေတွပ်ႇၵႂႃႇသိုဝ်ႈသိုဝ်ႈတႄႉၵေႃႈ ဢမ်ႇယၢပ်ႇၼႆၶႃႈၼေႃႈ။ ၵွပ်ႈၸဝ်ႈၵဝ်ႇဢမ်ႇလႆႈၸႂ်ၼႃႈၵၢၼ်ၼၼ်ႉ၊ ၵွပ်ႈငိုၼ်းလိူၼ်မၼ်းဢမ်ႇၼမ်၊ ၵွပ်ႈပေႃႈလဵင်ႉမၼ်းဢမ်ႇလီ ၵႆႉလႃႇၼႃႇ။ ဢၼ်လၢတ်ႈမႃးၸိူဝ်းၼႆႉ တေဢမ်ႇလႆႈလၢတ်ႈၼႆၶႃႈၼေႃႈ။ ၼႃႈၵၢၼ်ဢၼ်ၸဝ်ႈၵဝ်ႇပႅတ်ႈမႃးယဝ်ႉၼၼ်ႉ ဢမ်ႇၼၼ် ၼႃႈၵၢၼ်ဢၼ်ၸဝ်ႈၵဝ်ႇတိုၵ်ႉႁဵတ်းယူႇၼႆႉ ၵွပ်ႈသင်ၸဝ်ႈၵဝ်ႇသမ်ႉၶႂ်ႈၶၢႆႉၵႂႃႇၵၢၼ်မႂ်ႇလႃႇ ပေႃးၼႆ။ ယဝ်ႉၵေႃႈ ၼႃႈၵၢၼ်ဢၼ်ၼႆႉ လီဢမ်ႇလီၵေႃႈယဝ်ႉ ထုၵ်ႇလီလႆႈလၢတ်ႈပၼ် ၶၢႆႇလီ လွင်ႈလီလၢႆလၢႆၶႃႈၼေႃႈ တွၼ်ႈတႃႇတေလႆႈၵၢၼ်မႂ်ႇဢၼ်ၼႆႉ။ တွပ်ႇလႅတ်းလႅတ်း ဝႄႈလၢတ်ႈယွႆႈလၢတ်ႈယႅမ်ႈၽႅဝ် လၢတ်ႈသိုဝ်ႈသိုဝ်ႈယူဝ်းယူဝ်း တေဢမ်ႇလႆႈလၢတ်ႈဝႃႈ ၵဝ်ဢမ်ႇလႆႈၸႂ်ၵၢၼ်ဢၼ်ၼၼ်ႉ ၶၢၼ်ႉႁဵတ်းၵၢၼ်ဢၼ်ၼၼ်ႉ ဢမ်ႇလႆႈၸႂ်ၶၢဝ်းယၢမ်းႁဵတ်းၵၢၼ်ဢၼ်ၶဝ်ပၼ် ၶႂ်ႈလႆႈငိုၼ်းလိူၼ်ၼမ်လိူဝ်သေၼၼ်ႉ။ ထုၵ်ႇလီလၢတ်ႈဝႃႈ ၵွပ်ႈဝႃႈၵဝ်ၶႃႈႁူႉယဝ်ႉမေႃယဝ်ႉ တီႈၼႂ်းၼႃႈၵၢၼ်ဢၼ်ၵဝ်ႇၼၼ်ႉလႄႈ ၶႂ်ႈသွၼ်ဢဝ် ၶႂ်ႈလဵပ်ႈႁဵၼ်းဢဝ် ၶႂ်ႈႁူႉၶႂ်ႈမေႃထႅင်ႈ တီႈၼႂ်းၼႃႈၵၢၼ်မႂ်ႇမႂ်ႇ။ ၵွပ်ႈၼၼ် ၸင်ႇဢွၵ်ႇၵၢၼ်ၵဝ်ႇသေ ၶဝ်ႈႁႃၵၢၼ်မႂ်ႇဢၼ်ၼႆႉၶႃႈယဝ်ႉ။